ဢွၼ်ထိုင်မႃး ဝၼ်းထူၼ်ႈ 7 ပီသႃႇသၼႃႇပုတ်ႉထ ၵမ်ႇပလႃႇ ပဵၼ်ၸဝ်ႈဢိူင်ႇပိူင်သႂ်မႃး ဝၼ်းၼႆႉ 2569 ဝၼ်း လၵ်းၼီႈပီတႆး 2120 ပီၵေႃးၸႃႇသၵ်ႉလဵၼ်း 1388 ၶု ႁေႇမၼ်ႇတႃႇဢုတု ၶၢဝ်းမႆႈ လိူၼ် 7 မိူင်း လွင်ႈမႃးဝႃႈလႆႈယူႇ 3 ၶမ်ႈ၊ လိူၼ် 6 တႆး လွင်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 4 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်း ဝၢၼ်ႈလူင် လင် မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵၢင်ဝၼ်း 1 မူင်း တေႃႇထိုင် 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ၼႆႉၵေႃႈ ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇၵႂႃႇၼႆႉ ၵွၼ်ႇတၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၶႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပႆႇလူဝ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပႆႇတႃၺၢၼ်ႇပိင်ႇၺႃႇ၊ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ၶႃႈၸႂ်တီႈႁဝ်းႁူႉၼၼ်ႉ လႆႈသေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁဝ်းပေႃးမေႃဝူၼ်ႉဝႃႈ တႅပ်းတတ်းပဵၼ်ဢၼတ်ႉတၼႆႉ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇရု ပွင်ၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇႁူႉပိူင်ႇလႄႈ တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ မီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်ၼႆႉ ၵွပ်ႈၼၼ်လႄႈ မၼ်းၸၢင်ႈပိုင်ႈဢိင်ၵိူဝ်းလီလႆႈတႄႉၼႆ ႁဝ်းပေႃးပွင်ႇၸႅင်ႈလႅင်းၸႂ် ငၢမ်းငၢမ်းယဝ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းၼႆ တီႈဢၼ်မၼ်းၸမ်ၸမ်ယူႇၼႆႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပႅင်းၼႆၵေႃႈ ႁဝ်းယင်းဢမ်ႇႁူႉပိူင်ႇလႆႈၼႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ တွင်းဝႃႈ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈယဝ်ႉၼႆ မၼ်းၶဝ်ႈယဝ်ႉဢမ်ႇဢွၵ်ႇ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈ ႁူႉဝႃႈမၼ်းတိုၼ်းတေတၢႆ။ ပေႃးတၢႆယဝ်ႉၵေႃႈ ႁူႉဝႃႈတိုၼ်းတေၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ တၢႆယဝ်ႉၵေႃႈၵိူတ်ႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆ တီႈတႄႉမၼ်းၼႆၵေႃႈ ၶႂ်ႈဝႃႈပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼ်ၼႆႉ တူဝ်ဢၼ်ဝႃႈၼၼ်ႉၵေႃႈ တင်ႈတႄႇႁူဝ် ထိုင်တိၼ် ထိုင်မိုဝ်း ထိုင်ယၢင် ထိုင်ဢဵၼ် ထိုင်လုၵ်ႇ ထိုင်ၼိူဝ်ႉ ထိုင်ၼင် ၸိူဝ်းၼႆႉၼႃႇ ဢမ်ႇၸႂ်ႈၶွင်ႁဝ်းဢိတ်း။ မၼ်းၶႂ်ႈၸဵပ်းၵူၼ်ႈ ၶိုၼ်ႈၵႂႃႇတၢင်းလႂ် ၸွၵ်းလႂ် ၸဵင်ႇလႂ် ၸဵပ်းဢႅဝ်လႄႈသင် ၸဵပ်းၵူၼ်ႈလႄႈသင် ၸဵပ်းၶႃလႄႈသင် ၸဵပ်းတွင်ႉ ၸဵပ်းတူဝ်လႄႈသင် ၸဵပ်းႁူဝ်လႄႈသင်ၼႆ ၸဵပ်းမိုဝ်းယူႇၼၼ်ႉလႄႈသင် ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉၼႆ ယႃႇပေမၼ်းၸဵပ်းယူႇသင်လႆႈၼႆ ၵွပ်ႈဝႃႈမၼ်းဢမ်ႇၸႂ်ႈၶွင်ၵဝ်ၼႆလႄႈ မၼ်းၸဵပ်းယူႇ ၶွင်ၵဝ်ၼႆႉ ပဵၼ်ဢၼတ်ႉတ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ပွင်ႇဝႃႈၸိူင်ႉၼၼ်ၼႆႉ ဢၼ်ၼႆႉၵေႃႈ ႁႂ်ႈႁဝ်းၶတ်းၸႂ်လႄႈ တူၺ်း တူၺ်းလီလီ။ ပွင်ႇဝႃႈ ႁဝ်းယၢၵ်ႈတူၺ်းၼႂ်းၵႃႇယတူဝ်ၼႆႉၼႆႉ မၼ်းပဵၼ်တြႃးသင်လႃႇ။ ပေႃးဢဝ်ၼႂ်းမႁႃႇသတိပထၢၼ်ႇဝႃႈတႄႉၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ပေႃးဢဝ်ၼႂ်းၶၼ်ႇထႃႇႁႃႈပိူင်ဝႃႈၼႆႉ ပဵၼ်ရူႇပၶၼ်ႇထႃႇ ဢၼတ်ႉတႃႇ။ ပေႃးဢဝ်ထၢတ်ႈလိၼ်ၼမ်ႉလူမ်းၾႆးဝႃႈၼၼ်ႉၼႆႉ ပဵၼ်ရုပ်ႈထၢတ်ႈ ဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ ၼၼ်ႉၵေႃႈပဵၼ်ၵႃႇယႃႇၵတႃႇသတိ။ ဢဝ်မႁႃႇသတိ ယၢၵ်ႈတူၺ်း မႁႃႇသတိဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ သတိဢၼ်ၼိုင်ႈဢၼ်လဵဝ်ၼႆႉ တီႈလႆႈဢဝ်ၺၢၼ်ႇပိင်ႇၺႃႇ လႆႈဝူၼ်ႉထတ်းသၢင်ၸွမ်းတူၺ်းၼႆႉၼႃႇ။ ပေႃးဢဝ်သတိႁႅင်းပူၼ်ႉတီႈၼႃႇၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးမၼ်းဢမ်ႇမီးၺၢၼ်ႇပိင်ႇၺႃႇၵေႃႈ မၼ်းတေမိူၼ်မၢၵ်ႇလေႃႉဝူဝ်းလႄႈ ၵိင်ႇၵႂႃႇၸွမ်းၵူၼ်ႈဝူဝ်းၼၼ်ႉၼႃႇ။ မၼ်းဢမ်ႇၸႂ်ႈပဵၼ်ၵေႃႉတူၺ်းတၢင်းၼၼ်ႉၼႃႇ၊ မၼ်းပဵၼ်ၵေႃႉဢၼ်ၸွမ်းၵႂႃႇ။ မၼ်းပဵၼ်ၵေႃႉဢၼ်ၸွမ်းၸဵပ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈၵေႃႉဢၼ်တူၺ်းၸဵပ်းၼၼ်ႉၼႃႇ။ ၸွင်ႇဝႃႈ ယႃႇပေမၼ်းပဵၼ်ၵေႃႉဢၼ်ၸွမ်းၸဵပ်း၊ ၶိုဝ်းပဵၼ်ၵေႃႉဢၼ်တူၺ်းလႄႈႁူႉၸဵပ်း။ ႁူႉသဵၼ်ႈတၢင်းသၢႆတၢင်း တေဢဝ်ၵႂႃႇတၢင်းလႂ် ၵွပ်ႈပိူဝ်ႈပိုင်ႈဢိင်လိူဝ်မၼ်းၼႆ ၸင်ႇတေၵႂႃႇလႆႈၼႆ။ ဢၼ်ၼႆႉ ႁဝ်းၶႂ်ႈ ၸင်ႇဝႃႈ တူၺ်းတူဝ်မၼ်းလၢႆၵူၺ်းၼႆၵေႃႈ မၼ်းပဵၼ်ၼႂ်းမႁႃႇသတိပထၢၼ်ႇ မၼ်းၼင်ႇၵဝ်ႇ။ ပေႃးပွင်ႇၵႂၢမ်းတႆးႁဝ်းတႄႉၼႆၵေႃႈ တူၺ်းတူဝ်ႁၼ်တူဝ် ၼႂ်းတူဝ်ႁၼ်တီႈဢၼ်မၼ်းမီးတူဝ် ဢမ်ႇၸၢင်ႈယၢပ်ႇတူၺ်းသင်ၼႆၵေႃႈ ႁၼ်တူၺ်းၶိုၼ်းၼႂ်းတူဝ် တီႈမၼ်းပဵၼ်ယူႇမီးယူႇ။ တူၺ်းၼႂ်းမၼ်း တီႈဢၼ်မၼ်းဢမ်ႇမီးတူဝ်တႄႉ၊ တူၺ်းတူဝ်ႁၼ်ၼႂ်း တီႈဢၼ်မၼ်းမီးတႄႉ။ ဢၼ်မၼ်းမီးတႄႉၼႆႉ ပဵၼ်သင်လႃႇ။ ၵွပ်ႈပိူဝ်ႈမၼ်းလႅၵ်ႈလၢႆႈၶၢႆႉၵႂႃႇ၊ ၶၢႆႉတီႈၼိုင်ႈ ၸပ်းတီႈၼိုင်ႈ၊ ၸဵပ်းတီႈၼိုင်ႈ ယဝ်ႉၵႂႃႇတီႈၼိုင်ႈ။ ၵမ်းၸဵပ်းတၢင်းၼိူဝ် ၵမ်းၸဵပ်းတၢင်းတႂ်ႈ၊ ၵမ်းၸဵပ်းတၢင်းသၢႆႉ ၵမ်းၸဵပ်းတၢင်းၶႂႃ၊ ၵမ်းၸဵပ်းတၢင်းၼႃႈ ၵမ်းၸဵပ်းတၢင်းလင်။ ၼႆႉမၼ်းယူႇတီႈၵဝ်ႇ။ ဢၼ်ၼႆႉမၼ်းပဵၼ်ယုၵ်ႈ မၼ်းပဵၼ်ယုၵ်ႈထၢတ်ႈ။ ၼၼ်ႉၵေႃႈပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ ၵႃႇယႃႇၼုပသ်သၼႃႇၼႆႉ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်းၼႂ်းၵႃႇယတူဝ်ၼႆႉ တူၺ်းလီလီ တူၺ်းပၸ်ႉၸုပၼ်ႇလီလီ။ ဢၼ်တူၺ်းပၸ်ႉၸုပၼ်ႇ ႁၼ်ပၸ်ႉၸုပၼ်ႇၼႆႉ ပဵၼ်သတိ။ ဢၼ်ပၸ်ႉၸုပၼ်ႇတီႈမၼ်းၵိူတ်ႇၼႆႉ ႁွင်ႉဝႃႈပဵၼ်သတိ ပဵၼ်သမ်ႇမႃႇသတိ။ ၵူၺ်းၵႃႈ ၼုပသ်သၼႃႇၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇ၊ ဢဝ်ၺၢၼ်ႇပိင်ႇၺႃႇလႄႈသတိ တူၺ်းႁႂ်ႈႁၼ် ဢၼ်တီႈမၼ်းမီးတႄႉပဵၼ်တႄႉ တီႈပၸ်ႉၸုပၼ်ႇၼၼ်ႉ ဢဝ်ၺၢၼ်ႇပိင်ႇၺႃႇ တူၺ်းႁူႉႁၼ်သၽေႃး တီႈဢၼ်မၼ်းမီးတႄႉယူႇၼႂ်းပၸ်ႉၸုပၼ်ႇ။ ဢဝ်ၺၢၼ်ႇပိင်ႇၺႃႇလႄႈ တူၺ်းႁၼ်သၽႃႇဝပိူင်တႄႉ မီးတႄႉတီႈမၼ်းမီးယူႇၼႂ်းပၸ်ႉၸုပၼ်ႇ ၼႆႉၸင်ႇတေၵႂႃႇ ၸင်ႇတၼ်းဝႃႈပဵၼ် ၼုပသ်သၼႃႇ။ သတိဢၼ်ဝႃႈၼၼ်ႉ တူၺ်းတီႈဢၼ်မၼ်းပဵၼ်ပၸ်ႉၸုပၼ်ႇ၊ သတိဢၼ်ဝႃႈၼၼ်ႉ တူၺ်းတီႈမၼ်းပဵၼ်ပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ၼႆႉၸင်ႇတေႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထႃႇၼၼႆႉ။ ပထႃႇၼၼႆႉၵေႃႈ ထၢၼ်တီႈဢၼ်မၼ်းၼင်ႈယူႇ၊ ထႃႇၼတီႈဢၼ်မၼ်းယူႇမိူဝ်ႈလဵဝ်။ ဢမ်ႇၸႂ်ႈဝႃႈ ႁဝ်းၼင်ႈယူႇတီႈၼႆႈသမ်ႉ ၸႂ်ႁဝ်းၼႆႉ သမ်ႉၵႂႃႇယူႇတီႈႁိူၼ်း သမ်ႉၵႂႃႇယူႇတီႈသူၼ် တီႈႁႆႈတီႈၼႃး သမ်ႉၵႂႃႇယူႇတီႈၵၢတ်ႇ ၵႂႃႇယူႇတီႈလႂ်တီႈၼိုင်ႈၼၼ်ႉၼႃႇ ဢမ်ႇပႆႇၸႂ်ႈ။ ႁွင်ႉဝႃႈမၼ်းပဵၼ်ထၢၼ် ပထၢၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈၼႆႉ။ မၼ်းဢမ်ႇၸႂ်ႈပဵၼ်ပထၢၼ်ၼႃႇ။ ပေႃးမိူဝ်ႈလႂ်လႄႈ ဢၼ်တီႈမၼ်းတူၺ်းယူႇ ၼင်ႈယူႇမိူဝ်ႈလဵဝ်ၼႆႉ မၼ်းယၵ်ႉတူၺ်းယူႇမိူဝ်ႈလဵဝ် မိူၼ်ႁဝ်းၼင်ႈယူႇတီႈၼႂ်းဝိႁၢၼ် ၽြႃးၸွမ်ၼၢၵ်ႈၼႆႉ ဢၼ်ႁဝ်းၼင်ႈယူႇတီႈၼႆႈ ယႃႇပေၸႂ်ၽူင်ႉပိဝ်ၵႂႃႇတၢင်းၼွၵ်ႈၼႃႇ။ ယႃႇပေဝူၼ်ႉၵႂႃႇတီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်မၼ်းယင်းပႆႇႁူႉဝႃႈ မၼ်းတေပဵၼ်သင်မႃးတၢင်းၼႃႈၼႆႉ။ တၢင်းလင်တီႈဢၼ်မၼ်းယဝ်ႉၵႂႃႇယဝ်ႉၼႆႉ မၼ်းဢမ်ႇၸႂ်ႈမဵဝ်းလူဝ်ႇဢဝ်မႃးဝူၼ်ႉ။ ၸင်ႇဝႃႈ ႁႂ်ႈမၼ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းယူႇတီႈၼႆႈ မီးတီႈၼႆႈ ပဵၼ်တီႈၼႆႈယူႇၼႆႉ ႁႂ်ႈတူၺ်းတီႈဢၼ်မၼ်းမီးယူႇတီႈၼႆႈ ပဵၼ်တီႈၼႆႈ ၵၢၼ်တီႈဢၼ်မၼ်းမီးယူႇ ထုၵ်ႇလီႁဵတ်းယူႇ ၵၢၼ်မိူဝ်ႈလဵဝ်ၼႆႉၼႆႉ ထုၵ်ႇလီႁဵတ်းၵၢၼ်တီႈဢၼ်မၼ်းမီးယူႇမိူဝ်ႈလဵဝ်ၼႆႉ ႁဵတ်းၵၢၼ်တီႈဢၼ်မိူဝ်ႈလဵဝ် ဢၼ်တီႈမၼ်းမီးတႄႉပဵၼ်တႄႉၼႆႉ ႁဵတ်းၵၢၼ်ႁႂ်ႈမၼ်းယဝ်ႉတီႈၼႆႈၵမ်းလဵဝ်။ ယႃႇပေၵႂႃႇႁဵတ်းၵၢၼ်တီႈဢၼ်မၼ်းဢမ်ႇယဝ်ႉႁေပွၵ်ႈ ဢၼ်တီႈမၼ်းမီးၼမ်ႉမီးတူဝ် တီႈဢၼ်မၼ်းလူႉသုမ်းၵွႆပႅတ်ႈၵႂႃႇယဝ်ႉၼႆၵေႃႈ တေပွၵ်ႈၶိုၼ်းမႃးႁႂ်ႈမိူၼ်ၵဝ်ႇ မၼ်းဢမ်ႇပဵၼ်လႆႈၼႆလႄႈ ဢဝ်တီႈမၼ်းမီးတႄႉပဵၼ်တႄႉ။ ၸိူင်ႉၼႆ ၵိုင်ႇတၢၼ်ႇဝႃႈပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ၸိူင်ႉၼႆ ၵိုင်ႇတၢၼ်ႇဝႃႈပဵၼ်ယုၵ်ႈ တူဝ်ၼႆႉၵေႃႈပဵၼ်ဢၼတ်ႉတ။ ၸိူင်ႉၼႆ ၵိုင်ႇတၢၼ်ႇဝႃႈ ရူႇပၶၼ်ႇထႃႇၼႆႉပဵၼ်ဢၼတ်ႉတ၊ တူဝ်ၼႆႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ တူၺ်းႁႂ်ႈႁၼ်ၼႂ်းမၼ်း ႁၼ်တီႈဢၼ်မၼ်းမီးမၼ်းတႄႉ။ တူၺ်းၼႂ်းတူဝ် ယၵ်ႉၶဝ်ႈၵႂႃႇတၢင်းၼႂ်းတူဝ်၊ တူဝ်တီႈဢၼ်မၼ်းယူႇတၢင်းၼွၵ်ႈၼၼ်ႉ ယၵ်ႉတူၺ်းတီႈဢၼ်မၼ်းယူႇတၢင်းၼႂ်း တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၶၢႆႉတီႈၼိုင်ႈယဝ်ႉ ၸပ်းတီႈၼိုင်ႈ ဢၼ်ၼၼ်ႉၼႃႇ ၼႂ်းမၼ်း။ ဢၼ်တီႈမၼ်းၶၢႆႉတီႈၼိုင်ႈယဝ်ႉ ၸပ်းတီႈၼိုင်ႈၼႆႉ ဢေႃႈ ၼႆႉဢမ်ႇႁူႉပိူင်လႆႈ။ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇႁင်းမၼ်း၊ ဢမ်ႇၸၢင်ႈၵႂႃႇပဵၼ်ၸဝ်ႈပဵၼ်ၶွင်၊ ဢမ်ႇၸၢင်ႈၵႂႃႇၸီႉသင်ႇၽွင်းငမ်းၼိူဝ်မၼ်းလႆႈလူးၼႆ။ ဢၼ်ဝႃႈပဵၼ်ၶွင်ၵဝ် ဢၼ်ဝႃႈၼႆႉ ဢမ်ႇပဵၼ်လႆႈလူးၼႆ။ ဢၼ်ၼႆႉဢႃႈ ၸင်ႇဝႃႈ တူၺ်းတီႈဢၼ်မၼ်းမီးမၼ်းတႄႉၼႆႉ၊ တူၺ်းတီႈတူဝ်ႁၼ်ၼႂ်းတူဝ် ႁၼ်တီႈဢၼ်ဢမ်ႇမီးတူဝ်တႄႉ။ ၸွင်ႇတီႈဝႃႈ မၼ်းမႃးယဝ်ႉတီႈဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ပေႃးမႃးႁူႉႁူႉတႄႉတႄႉၵေႃႈ မၼ်းယဝ်ႉပႅတ်ႈတီႈဢၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၵူၺ်းၵႃႈ ၼႂ်းသဵၼ်ႈတၢင်းသၢႆတၢင်း ဢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇယူႇၼႆႉၼႆႉၵေႃႈ မၼ်းပဵၼ်ၸိူင်ႉၵႂႃႇၸွၵ်းလႆႈၸဵင်ႇလႆႈ ထုၵ်ႇလီလဵဝ်ႉသၢႆႉၼႆႉ လဵဝ်ႉၶႂႃၼႆႉ ထုၵ်ႇလီၵႂႃႇသိုဝ်ႈသိုဝ်ႈၼႆႉ မၼ်းမီးသဵၼ်ႈၼႃသဵၼ်ႈတၢင်းမၼ်း ပဵၼ်လုၵ်ႈပဵၼ်ၼုင်ႈၼႆႉ မီးယိူဝ်ႈယႃႁူၵ်းယၢင်ႇ ယိူဝ်ႈယႃႁၢမ်းဝႆႉၼႆႉ ၸိူင်ႉၼႆၵေႃႈ ႁဝ်းၵေႃႈတေလႆႈတီႉလႆႈထၢင်ႇၵႂႃႇ။ ပေႃးတီႉထၢင်ႇၵႂႃႇယဝ်ႉ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ မၼ်းဢမ်ႇမီးသင်တႄႉလူးၼႆ ဢမ်ႇဝႃႈလႆႈတႄႉလူးၼႆ ဢမ်ႇႁူႉပိူင်လႆႈတႄႉလူးၼႆၼႆႉ မၼ်းၸင်ႇတေပူၼ်ႉသဵၼ်ႈတၢင်းသၢႆတၢင်း တီႈႁဝ်းတေသိုပ်ႇၵႂႃႇၼၼ်ႉ ၸင်ႇဝႃႈႁဝ်းလႆႈမႄးလုၵ်ႈ မႄးသွမ်ႈ မႄးတီႉမႄးထၢင်ႇမၼ်းၵႂႃႇ။ ဢၼ်ၼႆႉ ႁဝ်းဝႃႈ ၼႂ်းယၵ်ႉၼႂ်းတူဝ်ၼႆႉၵူၺ်းၵေႃႈ တွင်းဝႃႈ တီႈယဝ်ႉမၼ်းၼႆၵေႃႈ ယဝ်ႉတီႈဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၼိုင်ႈ။ ၵေႃႈၼႆႉသွင်မႃးၼႆႉ ယူႇၸႂ်ၽူင်ႉ ၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မၼ်းမီးတီႈယၢပ်ႇၶိုၼ်ႈ ၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼႆၼႆႉ ႁဝ်းတေၵႂႃႇ ႁႂ်ႈမၼ်းမိူၼ်ၸႂ်ႁဝ်းၵေႃႈ ဢမ်ႇမိူၼ်လႆႈ။ ၸႂ်ၵိုတ်းပႅတ်ႈလူး ယႃႇပေဝူၼ်ႉလႄႈၵေႃႈ ဢမ်ႇဝႃႈလႆႈ။ လွင်ႈဢၼ်ႁဝ်းယၵ်ႉတူၺ်းတီႈၸႂ်ၼႆႉ မၼ်းပဵၼ်တြႃးယူႇႁႃႉ ၼႆၵေႃႈ ပဵၼ်တြႃး ပဵၼ်တြႃးဢၼ်လႂ်။ ၵေႃႈၼႂ်းမႁႃႇသတိပထၢၼ်ႇဝႃႈၼႆၵေႃႈ ပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ပေႃးၼႂ်းၼၢမ်ႇထၢတ်ႈဝႃႈၼၼ်ႉၼႆၵေႃႈ ပဵၼ်ၼၢမ်ႇထၢတ်ႈ ရူႇပထၢတ်ႈမိူဝ်ႈၸဝ်ႉ မိူဝ်ႈလဵဝ်မၼ်းပဵၼ်ၼၢမ်ႇထၢတ်ႈ။ ပေႃးၼႂ်းဢၼတ်ႉတလၵ်ႉၶၼသုတ်ႈဝႃႈၼႆ မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ။ ပေႃးဢဝ်ၵႂၢမ်းတႆးဝႃႈတႄႉၼႆၵေႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် တီႈယဝ်ႉၵေႃႈ မၼ်းမီးၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈ မၼ်းမီးၼႆၵေႃႈ ႁဝ်းၵေႃႈတေလႆႈဝူၼ်ႉထတ်းသၢင်တူၺ်း တီႈၸႂ်တီႈမၼ်းပဵၼ်ယူႇ တီႈမၼ်းၽူင်ႉပိဝ်ယူႇ မၼ်းသမ်ႉၽူင်ႉပိဝ်လွင်ႈသင်။ ဢၼ်ႁဝ်းမႃးထတ်းသၢင်တူၺ်း ၼႂ်းၸႂ်တီႈမၼ်းပဵၼ်ယူႇၼႆႉ ပဵၼ်ၸိတ်ႉတႃႇၼုပတ်ႉသၼႃႇ။ ၸိတ်ႉတၼၼ်ႉ ၸႂ်ဝႃႈ ၸႂ်တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ႁဝ်းဝႃႈ ၸိတ်ႉတႃႇၼုပတ်ႉသၼႃႇ။ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းတူၺ်း ၸႂ်တီႈမၼ်းမီးယူႇ ပဵၼ်ယူႇမိူဝ်ႈလဵဝ်ၼႆႉ။ သတိပထၢၼ်ႇၼႆႉ ၸႂ်တီႈမၼ်းယူႇၵပ်းပတ်ႉၸုပၼ်ႇၼၼ်ႉ ႁႂ်ႈတူၺ်းထၢၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ သတိဢၼ်ဝႃႈၼၼ်ႉ ႁႂ်ႈတိုၼ်ႇႁူႉယူႇၼႂ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ထၢၼ်တီႈမၼ်းၼင်ႈယူႇမိူဝ်ႈလဵဝ်ၼႆႉ တီႈမၼ်းမီးတႄႉပဵၼ်တႄႉယူႇ တီႈမၼ်းၸႅင်ႈၸႅင်ႈလႅင်းလႅင်းယူႇ ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ တူၺ်းဢၼ်ၼႆႉလႄႈ ၼႆႉႁွင်ႉဝႃႈ တူၺ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ တေလႆႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၼင်ႈယူႇတီႈၼႆႈ ၸႂ်မၼ်းၽူင်ႉပိဝ်ယူႇ။ မိူဝ်ႈမၼ်းၽူင်ႉပိဝ်ၼႆႉ ၵွပ်ႈပိူဝ်ႈၸႂ်ဢွင်ႈတီႈမၼ်းတႄႉတႄႉ မၼ်းယူႇတီႈၼႆႈ မၼ်းယူႇတီႈပတ်ႉၸုပၼ်ႇၼႆႉ။ ၵူၺ်းၵႃႈ မၼ်းမႃးတိုတ်ႉၸၼ်ၵႂႃႇတၢင်းလင်လႄႈသင် တိုတ်ႉၸၼ်ၵႂႃႇတၢင်းၼႃႈလႄႈသင် တဵတ်ႇယဵၼ်သီႇယူႇဝႆႉၼၼ်ႉလႄႈသင် ၼၼ်ႉၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ယူႇၼၼ်ႉလႄႈသင်ၼႆႉ ဢၼ်ၼႆႉမၼ်းပဵၼ်ၽိင်ႈထုင်း ပဵၼ်ထမ်ႇမတႃႇၶွင်ၸႂ် တီႈမၼ်းပဵၼ်လွင်ႈတၢင်းဝွၵ်ႈဝႅၵ်ႈလႄႈ မၼ်းယူႇၼိမ်သဝ်းလႆႈ။ ထမ်ႇမတႃႇၶွင်ၸႂ်ဝႃႈၼႆႉ မၼ်းသမ်ႉၶိုၼ်းလိုၵ်ႉလမ်ႇလိူဝ်သေတူဝ်တင်း ၸႂ်ဢၼ်ဝႃႈၼႆႉ။ ၵွပ်ႈပိူဝ်ႈၼၼ် ၸၢင်ႈၵႂႃႇႁႄႉႁပ်ႉတၢမ်ႇမၼ်းလႆႈ ၵွပ်ႈပိူဝ်ႈမၼ်းဝႆးၽႆးၼႃႇၼႆလႄႈ ဢဝ်ၵၢၵ်ႇသေႃးထႅပ်းဝႆႉၵေႃႈဢမ်ႇလႆႈ ၶင်ၶွၵ်ႈဝႆႉပဵၼ်လၢႆသိပ်းလၢႆပၢၵ်ႇထၢပ်ႈၵေႃႈ ဢမ်ႇၶင်မၼ်းလႆႈ။ ဢဝ်ၵၢၵ်ႇသေႃးထႅပ်းဝႆႉ ပေႃးၸွတ်ႇၵေႃႈ ဢမ်ႇထႅပ်းလႆႈၼင်ႇၵဝ်ႇ ၸႂ်တူဝ်ၼႆႉ ဢမ်ႇမီးဢၼ်ထႅပ်းလႆႈၼင်ႇၵဝ်ႇ။ ၵၢၵ်ႇသေႃးၶႂ်ႈၵတ်ႉၶႅၼ်ႇၵိူဝ်ၵေႃႈ တႃႇတေထႅပ်းၸႂ်လႆႈ မၼ်းဢမ်ႇထႅပ်းလႆႈဢႃႈ။ ၸႂ်ၼႆႉ ၵမ်းၼႆႉ ပေႃးမၼ်းၶႂ်ႈမိူဝ်းၼႆႉ မၼ်းဢမ်ႇမီးၽႂ်မႃးထႅပ်းလႆႈဢႃႈ ဢမ်ႇမီးၽႂ်ၼႆႉမႃးၶင်မၼ်းလႆႈ ၸႂ်တူဝ်ၼႆႉၼႆႉ။ ၵူၺ်းၵႃႈ တႃႇတေႁူႉလွင်ႈမၼ်းတႄႉၼႆႉ လႆႈဝႃႈမၼ်းပဵၼ်လမ်ႇလွင်ႈ ဢမ်ႇၸၢင်ႈၵႂႃႇႁႄႉႁပ်ႉတၢမ်ႇမၼ်းလႄႈ ဢမ်ႇၸၢင်ႈဝၢင်းၶပ်ႉမၼ်းလႆႈသေတႃႉၼႆၵေႃႈ ၸႂ်တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ တီႈမၼ်းၽူင်ႉပိဝ်ယူႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင်ယူႇမိူဝ်ႈလဵဝ်ၼႆႉ ဢေႃႈ မိူဝ်ႈလဵဝ်ၼႆႉ မၼ်းဝူၼ်ႉလွင်ႈတီႈဢၼ်မၼ်းယဝ်ႉ။ ဢၼ်ၼႆႉ ႁဝ်းသမ်ႉပွင်ႇဝႃႈ တီႈမၼ်းဝူၼ်ႉယူႇ ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းသမ်ႉမီးဢၵျူဝ်းၽွၼ်းလီသင် မၼ်းပဵၼ်ဢၼ်တႄႉ ဢၼ်ဢမ်ႇတႄႉ မၼ်းပဵၼ်ဢၼ်ထုၵ်ႇလီဝူၼ်ႉၼႃႇ ဢမ်ႇထုၵ်ႇလီဝူၼ်ႉၼႃႇ မၼ်းထုၵ်ႇလီဢဝ်ၶဝ်ႈၸႂ် ဢမ်ႇဢဝ်ၶဝ်ႈၸႂ်ၼႆ ႁဝ်းၵေႃႈသမ်ႉၶိုၼ်းဢဝ်မႃးထတ်းသၢင်တူၺ်းၼၼ်ႉၼႃႇ ၸင်ႇဝႃႈ ၸိတ်ႉတႃႇၼုပတ်ႉသၼႃႇ။ ၸိတ်ႉတႃႇၼၼ်ႉ ထတ်းသၢင်တူၺ်းတီႈၸႂ် လီလီငၢမ်းငၢမ်းလႄႈ ဢဝ်ၺၢၼ်ႇပိင်ႇၺႃႇ ထတ်းသၢင်တူၺ်းလီလီ ၼင်ႇႁိုဝ်လႄႈမၼ်းတေဝူၵ်ႉဝႅၵ်ႈ ၼင်ႇႁိုဝ်လႄႈမၼ်းတေဢမ်ႇၽူင်ႉပိဝ်ၵႂႃႇၼၼ်ႉ သမ်ႉဢဝ်သတိမတ်ႉဝႆႉ ၼင်ႇႁိုဝ်လႄႈမၼ်းတေယူႇပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် တီႈမၼ်းယူႇတီႈၼႆႈတီႈၼႆႈၼႆႉ ၼင်ႇႁိုဝ်လႄႈမၼ်းတေဢမ်ႇၵႂႃႇ ၵႃႈဝႃႈၵႃႈပဵၼ်လႄႈ ဢဝ်မၼ်းဝႃႈဝႃႈၼၼ်ႉၼႆႉ ၵေႃႈတေလႆႈႁူႉႁၼ်တၼ်းၸွမ်း တီႈၸႂ်ဢၼ်မၼ်းပဵၼ်ယူႇ တၢင်းလင်ပူၼ်ႉယဝ်ႉၵေႃႈ ႁဝ်းမႃးဝူၼ်ႉၸဵၼ်ႇၸႃး ထတ်းသၢင်တူၺ်းလီလီ ဢီႈသင်ၵေႃႈ မၼ်းယဝ်ႉသုတ်းသဵင်ႈၵႂႃႇယဝ်ႉဢႃႈ။ ႁဝ်းႁဵတ်းလီႁဵတ်းႁၢႆႉ ႁဵတ်းလီၵေႃႈ ႁူႉဝႃႈမၼ်းတိုၼ်းတေလႆႈၸၢမ်ႇ ႁဵတ်းႁၢႆႉၵေႃႈ ႁူႉဝႃႈတိုၼ်းတေလႆႈၶၢမ်ႇ။ ၵူၺ်းၵႃႈ ဢၼ်လွင်ႈလင်ပူၼ်ႉမႃးယဝ်ႉၼႆတႄႉၵေႃႈ မၼ်းလႆႈဝႃႈမီးဢၵျူဝ်းၽွၼ်းလီသင်ၼႆ တၢင်းလင်ပူၼ်ႉမႃးၼႆႉၵေႃႈ မိူၼ်ႁဝ်းၵႆႉဝႃႈ မၼ်းပိူင်ႈမိူၼ်ၼင်ႇၵူၼ်းတၢႆၼႃႇ မိူၼ်ၼင်ႇႁဝ်းထူမ်ႇၼမ်ႉမုၵ်ႉၼမ်ႉလၢႆး တူၵ်းလူင်းၽႅၼ်ႇလိၼ်ယဝ်ႉ ၶီႈယဵဝ်ႈတူၵ်းသႂ်ႇၽႅၼ်ႇလိၼ်မိူင်းယဝ်ႉ ႁဝ်းတေႁႂ်ႈပွၵ်ႈၵဵပ်းၶိုၼ်ႈမႃးၶိုၼ်းၼႆ တေဢဝ်ပွၵ်ႈမႃးမိူၼ်ၵဝ်ႇၼႆၵေႃႈ ဢမ်ႇပဵၼ်လႆႈ။ တႄႇဝႃႈ မိူၼ်ၼင်ႇၵူၼ်းတၢႆဢႃႈ မၼ်းယဝ်ႉၵေႃႈယဝ်ႉၵေႃႈယဝ်ႉၼႆ ၵုမ်ႇၵႃႈဝူၼ်ႉတၢင်းလင်ၼၼ်ႉ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း မိူဝ်ႈၵူႈမိူဝ်ႈႁိုဝ်းမႃးၼႆ တေပဵၼ်သင်မီးႁိုဝ် ႁဝ်းၵေႃႈဢမ်ႇႁူႉလႆႈ။ ၵွပ်ႈၼၼ်ၼႆႉ ႁဝ်းဢမ်ႇႁဵတ်းႁပ်ႉတၢမ်ႇလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ၵေႃႈၼႂ်းၸႂ်တီႈမၼ်းၼိမ်ၼိမ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉသင်။ ႁၼ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉ၊ ဝူၼ်ႉယူႇ ၵူၺ်းၵႃႈသမ်ႉဢမ်ႇႁၼ်။ ပေႃးပဵၼ်ၼၼ်ၼႆ မၼ်းပိူင်ႈမိူၼ်ၼင်ႇ ၵူၼ်းတႃတၼ်တႃမွတ်ႇ။ ၵႂၢမ်းပႃႇလိႁွင်ႉ ဢဝိၸ်ႉၸႃႇ၊ ထမ်းမီးၵေႃႈယူႇ ၵေႃႈဢမ်ႇႁၼ်ၼႆႉ၊ ထမ်းၸႂ်ႈၵေႃႈဢမ်ႇႁူႉ၊ ထမ်းမီးၵေႃႈဢမ်ႇႁၼ်၊ မိူၼ်ၼင်ႇၵူၼ်းတႃတၼ်တႃမွတ်ႇ။ ဢၼ်ၼႆႉၵေႃႈ ႁူႉႁၼ်တၼ်းၸွမ်းႁေ သမ်ႉၶိုၼ်းသွၼ်တူဝ်သွၼ်ၸႂ်ႁဝ်းၶိုၼ်းၵူၺ်းၼႃႇ။ ၵမ်းၼႆႉ ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ။ ပေႃးႁဝ်းၵႆႉတူၺ်း တူၺ်း တူၺ်း ၸိူင်ႉၼႆတိၵ်းတိၵ်း မၼ်းၸင်ႇတေဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်။ မၼ်းၸင်ႇတေၸူႉၵၼ်လႆႈ ထိုင်ဢၼ်ဝႃႈမႃးသဵင်ႈသဵင်ႈၼၼ်ႉ။ ပေႃးဢမ်ႇၸႂ်ႈ မၼ်းၸူႉၵၼ်လႆႈ။ ၸိတ်ႉတၵေႃႈ ပဵၼ်ၸိတ်ႉတၵႂႃႇႁင်းမၼ်း၊ ၼုပတ်ႉသၼႃႇၵေႃႈ ပဵၼ်ၵႂႃႇႁင်းမၼ်း၊ သတိၵေႃႈ ပဵၼ်ၵႂႃႇႁင်းမၼ်း၊ ၶၼ်ႇထႃႇၵေႃႈ သမ်ႉပဵၼ်ၵႂႃႇႁင်းမၼ်းၼႆႉ။ မၼ်းယူႇတီႈၵဝ်ႇ မၼ်းယူႇတီႈၼႆႈ မၼ်းၵႂႃႇၵႃႈဝႃႈၵႃႈပဵၼ်၊ မၼ်းၸႂ်ႈထႃႇၼ။ ဢွင်ႈတီႈဢၵႂႃႇၵေႃႈၵႂႃႇ၊ ဢမ်ႇၸႂ်ႈဢွင်ႈတီႈသဝ်းၵေႃႈသဝ်း၊ ဢွင်ႈတီႈယူႇၵေႃႈယူႇ၊ ဢမ်ႇၸႂ်ႈဢွင်ႈတီႈလိုဝ်ႈၵေႃႈလိုဝ်ႈ။ ႁဝ်းသမ်ႉႁဵတ်းၵၢၼ်တီႈၼိုင်ႈ သမ်ႉၵႂႃႇဝူၼ်ႉတီႈၼိုင်ႈ၊ သမ်ႉၵႂႃႇပႃးၸႂ်တီႈၼိုင်ႈ၊ မၼ်းတေမိူၼ်ၸိူင်ႉၼၼ်ၵႄႈ။ ၶွင်ႁဝ်းသမ်ႉဢမ်ႇႁဵတ်း ႁဝ်းသမ်ႉၵႂႃႇႁဵတ်းၶွင်ပိူၼ်ႈ မိူၼ်ၼၼ်။ ၵၢၼ်ႁဝ်းမီး ႁဝ်းသမ်ႉဢမ်ႇႁဵတ်း ႁဝ်းသမ်ႉၵႂႃႇႁဵတ်းၵၢၼ်ပိူၼ်ႈ။ ၵၢၼ်ဢၼ်ထုၵ်ႇလီႁဵတ်း ႁႂ်ႈမၼ်းယဝ်ႉၵႂႃႇ ပုၼ်ႈတႃႇတူဝ်ၸဝ်ႈၵဝ်ႇ သမ်ႉဢမ်ႇႁဵတ်း ၵႂႃႇႁဵတ်းၵၢၼ်ပိူၼ်ႈတိၵ်းတိၵ်းၼႆႉ မၼ်းၶႂ်ႈမိူၼ်ၸိူင်ႉၼၼ်ၵႄႈ။ ၵွပ်ႈၼၼ် ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ၼႆႉ ပွင်ႇဝႃႈ ႁႂ်ႈႁဵတ်းၵၢၼ်ၸဝ်ႈၵဝ်ႇ ႁႂ်ႈတူၺ်းၸႂ်ၸဝ်ႈၵဝ်ႇ ပေႃးဝႃႈတႄႉ ၸိတ်ႉတၼႆႉ ၸႂ်ၸဝ်ႈၵဝ်ႇ၊ ၼုပတ်ႉသၼၼႆႉ ဢဝ်ၺၢၼ်ႇထတ်းသၢင်တူၺ်း၊ သတိဢၼ်ဝႃႈၼၼ်ႉ တူၺ်းယူႇတီႈပတ်ႉၸုပၼ်ႇၵွၼ်ႇ မၼ်းၸင်ႇတေႁၼ်ဢၼ်တႄႉ။ ၸႂ်ၼႆႉ မၼ်းလွၵ်ႇ မၼ်းယွၵ်ႇ မၼ်းလႅၼ်ႁဝ်း၊ မၢင်ဢၼ်ပဵၼ်ၸႂ်ယဝ်ႉ မၢင်ဢၼ်ပဵၼ်ၸႂ်ယင်းပႆႇပေႃႇ၊ မၢင်ဢၼ်ပဵၼ်ၸႂ်ၵဝ်ႇယဝ်ႉ မၢင်ဢၼ်သမ်ႉပဵၼ်ၸႂ်မႂ်ႇ တီႈယင်းပႆႇႁူႉလၢမ်းလႆႈ၊ မၢင်ပွၵ်ႈသမ်ႉပဵၼ်ၸႂ်ဝွတ်ႇ။ မၼ်းၵႂႃႇႁႃလႄႇၸွမ်းဢၼ်ၼႆႉတိၵ်းတိၵ်းဢႃႈ၊ ၵႂႃႇႁႃၸႂ်တၢႆ ၵႂႃႇႁႃၸႂ်မႂ်ႇ ၵႂႃႇႁႃၸႂ်ဝွတ်ႇ ယူႇတိၵ်းတိၵ်း။ ၸႂ်တီႈမၼ်းတိုၼ်ႇႁူႉယူႇ မီးယူႇမိူဝ်ႈလဵဝ်ၼႆႉ သမ်ႉဢမ်ႇတူၺ်း။ ၵၢၼ်တီႈဢၼ်ထုၵ်ႇလီႁဵတ်းယူႇမိူဝ်ႈလဵဝ် သမ်ႉဢမ်ႇတူၺ်း။ ၵၢၼ်တီႈၽဵဝ်ႈ တီႈတီႈတီႈထၢင်ႇယူႇ တိုၵ်ႉၺႃး သဵၼ်ႈၼၢမ်ၼႆႉ ပၵ်းယူႇၼႆႉၵေႃႈ သမ်ႉဢမ်ႇဢဝ်ဢွၵ်ႇ။ ယင်းတိုၵ်ႉၵႂႃႇမႆႈၸႂ် တၢင်ႇၸိူဝ်ႉတၢင်ႇလွင်ႈ။ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၸိူင်ႉၼႆဝႃႈ မိူၼ်ၼင်ႇၾႆးၼႆႉ မႆႈႁူဝ်ယဝ်ႉဝႃႈ၊ ၾႆးၼႆႉ လုၵ်ႉမႆႈၶူၼ်ႁူဝ်ႁဝ်းယဝ်ႉဝႃႈ။ တေၶတ်းၸႂ်ၵႂႃႇတၢင်းလႂ်ၼႆဝႃႈ၊ တေၶတ်းၸႂ်လႅၼ်ႈၼႃႇ၊ တေၵႂႃႇၶတ်းၸႂ်ႁႃတၢင်ႇၸိူဝ်ႉတၢင်ႇလွင်ႈႁႃႉ။ ၼၼ်ႉၵေႃႈ တေၼႅတ်ႈလပ်းၾႆးႁူဝ် တီႈမၼ်းမႆႈယူႇၼႂ်းႁူဝ်ဢႃႈ ၼႆဝႃႈ။ ၽြႃးပဵၼ်ၸဝ်ႈထၢမ် ၵေႃႈလင်ဝႃႈ လူဝ်ႇလပ်းႁူဝ် ဢၼ်ၼၼ်ႉၼႃႇ လူဝ်ႇလပ်းဝႆးဝႆး သမ်ႉတေၵႂႃႇမႆႈၸႂ်ယၢင်ႇၼႃႇ။ လွင်ႈဢၼ်တီႈမၼ်းဢမ်ႇၸႂ်ႈတႄႉ ဢမ်ႇမီးတႄႉၼၼ်ႉ လွင်ႈတီႈဢၼ်မၼ်းဢမ်ႇၸမ်ႁဝ်းၼၼ်ႉ ႁဝ်းသမ်ႉတေၵႂႃႇ ၶိူင်ႈပွင်ၵၢၼ်လပ်းယၢင်ႇလႃႇ တီႈမၼ်းယူႇၼႂ်းႁူဝ်ႁဝ်းၼႆႉ ႁဝ်းလူဝ်ႇလပ်းႁႂ်ႈမၼ်းဝႆးဝႆးၼၼ်ႉၼႃႇ။ ၾႆးတီႈမၼ်းလုၵ်ႉယူႇမိူဝ်ႈလဵဝ်ၼႆႉ လူဝ်ႇလပ်းႁႂ်ႈမၼ်းဝႆးဝႆးၼႆႉ ပေႃးဢမ်ႇလပ်းၵေႃႈ မၼ်းတေတၢႆဢႃႈ။ ၾႆးၼႆႉ မၼ်းလုၵ်ႉယူႇ တင်းဝၼ်းတင်းဝၼ်းၼၼ်ႉၼႃႇ။ ၾႆးၵိလေႇသႃႇၼႆႉ မၼ်းလုၵ်ႉယူႇၼႂ်းတူဝ်ၼႂ်းၸႂ်ႁဝ်း။ ႁဝ်းသမ်ႉၵုမ်ႇၵႂႃႇမႆႈၸႂ်ဢၼ်ၼႆႉ မႆႈၸႂ်ဢၼ်ၼၼ်ႉ ၵုမ်ႇၵႂႃႇႁႃလပ်းၾႆးပိူၼ်ႈယူႇၼႃႇ။ ၾႆးမႆႈႁိူၼ်းပိူၼ်ႈယူႇ ႁဝ်းသမ်ႉၵႂႃႇယုင်ႈသုၵ်ႉသၵ်ႉဢၼ်ၼႆႉ ၵႂႃႇႁႃၸွႆႈပိူၼ်ႈလပ်းယူႇၼၼ်ႉၼႃႇ။ ၾႆးတီႈမႆႈႁူဝ်ႁဝ်းယူႇၼႆႉ သမ်ႉဢမ်ႇၶဝ်ႈၸႂ်ၼၼ်ႉၼႃႇ၊ မၼ်းမႆႈမႃးၵူႈဝၼ်းၵူႈဝၼ်းၼႆႉ။ တူၵ်းလူင်းၸဝ်ႈၵဝ်ႇၼႆႉ တေလပ်းၾႆးၸဝ်ႈၵဝ်ႇႁႃႉ၊ ဢမ်ႇၼၼ်ၵေႃႈ တေမႆႈၸႂ်လပ်းၾႆးပိူၼ်ႈႁႃႉၼႆ။ ပေႃးမၼ်းမႆႈမႃးတႄႉ မႆႈႁူဝ်ၸဝ်ႈၵဝ်ႇမႃးတႄႉၼႆ တူဝ်ၸဝ်ႈၵဝ်ႇၼႆႉ တေလပ်းဢၼ်လႂ်ၵွၼ်ႇ။ ပေႃးလၢင်ႉဝႃႈ လပ်းတူဝ်ၸဝ်ႈၵွၼ်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼေႃႈ ၵိလေႇသႃႇ ၾႆးၵိလေႇသႃႇဝႃႈၼႆ။ မၼ်းလူဝ်ႇ ပေႃးႁူႉၵေႃႈ လူဝ်ႇၼႅတ်ႈလပ်းၵမ်းလဵဝ်။ ၼႆႉ ဢၼ်ၼႆႉ ႁဝ်းဝႃႈ လွင်ႈတၢင်း ၸေႇတႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈဝႃႈမိူၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၼၼ်ႉၵေႃႈ ပဵၼ်ၼၢမ်ႇထၢတ်ႈၼႆႉၵေႃႈ ပိူင်ၼိုင်ႈၼႆႉ တီႈဢၼ်မၼ်းပဵၼ်ယူႇ ႁူႉယူႇၼႆႉၼႆႉၵေႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း တီႈဝႃႈပဵၼ်ၸႂ်ႁဝ်းတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းပဵၼ်ဢၼ်ႁူႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႈသၢၼ်ႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢွၼ်ႇၼၢဝ် ၼႆႉပဵၼ်ထၢတ်ႈၾႆး၊ ဢၼ်ၼဝ်ႈဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ မၼ်းပဵၼ်သၽႃႇဝၶွင်ထၢတ်ႈ လိၼ် ၼမ်ႉ လူမ်း ၾႆး ၼႆႉ ႁွင်ႉပဵၼ်ၼၢမ်ႇထၢတ်ႈ။ ၵႂၢမ်းၶိုၼ်ႈတီႈႁွင်ႉဝႃႈ ၼႃႇမထမ်းၼၼ်ႉၼႃႇ၊ မၼ်းပဵၼ်ၼၢမ်ႇထမ်း ပဵၼ်ၼႃႇမထမ်းၼၼ်ႉ။ ပေႃးတေဢဝ်ၼႂ်းပိူင် ဢၼတ်ႉတလၵ်ႉၶၼ သုတ်ႈဝႃႈတႄႉၼႆၵေႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃ။ ပေႃးဢဝ်ၵႂၢမ်းတႆးႁဝ်းဝႃႈတႄႉၵေႃႈ တူၺ်းၸႂ် ႁႂ်ႈႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ၼႆ ၸင်ႇတေဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ။ ပေႃးမၼ်းမီးၵေႃႈ မၼ်းဢမ်ႇၸႂ်ႈၶွင်ၵဝ်။ လွင်ႈတၢင်းဢၼ်ႁူႉၽူဝ်မၼ်းတင်းသဵင်ႈၼႆႉၼႆၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ယဝ်ႉၵႂႃႇတီႈၼၼ်ႈၼႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးဢမ်ႇၵူဝ်ၵူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၸႂ်ႁွင်ႉၶႆႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈဢမ်ႇၵူဝ် သုၶပေႃႇမႃးၵေႃႈဢမ်ႇၼႅတ်ႈၸူမ်း ဢုပဵၵ်ႉၶႃႇပေႃႇမႃးၵေႃႈဢမ်ႇၶၢၼ်ႉ။ ၵေႃႈလႆႈ ပေႃးၼႂ်းမႁႃႇသတိပထၢၼ်ႇဝႃႈၼႆ သမ်ႉပဵၼ်တူဝ်သင်လႃႇ၊ ပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ပွင်ႇဝႃႈ ႁႂ်ႈႁဝ်းယၵ်ႉတူၺ်းဝေႇတၼႃႇ ယၵ်ႉတူၺ်းၸဵပ်းၼၼ်ႉၼႃႇ၊ ယၵ်ႉႁႂ်ႈႁၼ်ၸဵပ်း ႁႂ်ႈႁၼ်တုၵ်ႉၶၼၼ်ႉ။ ဢၼ်မၼ်းၶဝ်ႈၸႂ်ငၢႆႈငၢႆႈ တီႈဢၼ်မၼ်းယမ်ယမ် တီႈဢၼ်မၼ်းမီးတႄႉၸႅတ်ႈတႄႉၼၼ်ႉၼႃႇ၊ ပွင်ႇဝႃႈ ႁႂ်ႈႁၼ်ၸဵပ်းဢႃႈ၊ ႁႂ်ႈတူၺ်းၸဵပ်းၼၼ်ႉၼႃႇ။ ဢၼ်တူၺ်းၸဵပ်းၼၼ်ႉၼႃႇ ပဵၼ်ဝေႇတၼႃႇ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ၊ ပေႃးႁၼ်တုၵ်ႉၶ ႁၼ်ၸဵပ်းယဝ်ႉၼႆၵေႃႈ ပဵၼ်ဝေႇတၼႃႇၼႃႇ။ ၵူၺ်းၵႃႈ ဝေႇတၼႃႇၼႆႉ မၼ်းၸႅၵ်ႇၽႄဝႆႉသၢမ်ဢၼ်ၼႃႇ၊ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ တီႈဢၼ်မၼ်းယမ်ၼႃႇလိူဝ်ပိူၼ်ႈၼၼ်ႉၼႆႉ တုၵ်ႉၶဝေႇတၼႃႇၼႆႉ ပဵၼ်ဢၼ်ယမ် ယဝ်ႉၵေႃႈ တူၺ်းငၢႆႈ၊ မၼ်းယူႇယၢပ်ႇသေတႃႉၼႆၵေႃႈ မၼ်းတူၺ်းငၢႆႈ။ ၵူၺ်းၵႃႈ သုၶၼႆႉ မၼ်းယူႇငၢႆႈ ၵူၺ်းၵႃႈ သမ်ႉတူၺ်းယၢပ်ႇ။ မၼ်းၽႃႈယၢပ်ႇ ၵွပ်ႈပိူဝ်ႈမၼ်းပဵၼ်ၵေႃႉၵိလေႇသႃႇလႄႈ တႃႇတေဢဝ်လွင်ႈတၢင်းသုၶဝေႇတၼႃႇၼႆႉ လႆႈတြႃးၵွၼ်ႇဝႃႈတႄႉ မၼ်းမီးတၢင်းမၼ်း မီးႁူၼ်တၢင်းမၼ်းဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ မီးတင်းၼမ် ၸဝ်ႈၶဝ်မၢင်ပႃးၼႆႉ ၵွပ်ႈပိူဝ်ႈလႆႈသၢၼ်ႇသမႃႇပတ်ႉ လႆႈသင်ၸိူဝ်းၼႆႉ ပေႃးယဝ်ႉၵေႃႈ ၵႂႃႇလႆႈသမထလီလီ ၵမ်းလိုၼ်းသုတ်းမႃး ဢမ်ႇၸၢင်ႈဢဝ်ယၢင်ႇႁဵတ်းတြႃးၼၼ်ႉၼႃႇ ၵေႃႈလႆႈဢဝ်ၽႃႈမိတ်ႈၶုတ်ႇႁူဝ်ၼၼ်ႉ ထိူဝ်ပၼ်ၶေႃးၸဝ်ႈၵဝ်ႇၸိူဝ်းၼႆႉၵေႃႈ တေႃႇထိုင်ပေႃးတူၺ်းလိူတ်ႈ ယၵ်ႉတူၺ်းလိူတ်ႈ ဢၼ်တီႈမၼ်းၸဵပ်းဢဝ်တီႈၶေႃးၼၼ်ႉၼႃႇ ၸင်ႇတေလႆႈတြႃးၵေႃႈ မီးတင်းၼမ်။ မၢင်ၵေႃႉၼႆႉ သမ်ႉဢဝ်မၢၵ်ႇႁိၼ်ထုပ်ႉၶႃၸဝ်ႈၵဝ်ႇ ထုပ်ႉထုပ်ႉ တေႃႇထိုင်ပေႃးယၵ်ႉတူၺ်းတီႈဢၼ်မၼ်းၸဵပ်းဢဝ်ၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတၵႂႃႇ ၸင်ႇတေလႆႈတြႃးၵႂႃႇ။ မၢင်ၵေႃႉ ပေႃးဝႃႈမၼ်းယၢမ်ႈႁဵတ်းသမႃႇထိ သမထၵႂႃႇယဝ်ႉၼႆၸိုင်ၼႆႉ မၼ်းၶႂ်ႈထူပ်းတုၵ်ႉၶ မၼ်းပၢႆႈပႅတ်ႈဢႃႈ။ လၢႆးပၢႆႈတႄႉ မၼ်းမီးလၢႆပၢႆႈ။ လၢႆးဢဝ်တူဝ်ပၢႆႈၵေႃႈပိူင်ၼိုင်ႈ၊ လၢႆးဢဝ်ၸႂ်ပၢႆႈၵေႃႈပိူင်ၼိုင်ႈ၊ လၢႆးဢဝ်သုၶပၢႆႈၵေႃႈပိူင်ၼိုင်ႈၼႆႉ မၼ်းပၢႆႈလႆႈၸိူင်ႉၼၼ်ၼႆႉ။ ပေႃးပဵၼ်သမႃႇထိၼႆႉ မၼ်းပၢႆႈတုၵ်ႉၶ ပၢႆႈၸဵပ်းလႆႈ။ ပိူဝ်ႈၵၢၼ်လၢႆးပၢႆႈဢၼ်လႂ်ၵေႃႈ မၼ်းလီၼၼ်ႉၼႃႇ။ ပေႃးၼႂ်းလၢႆးၵၢၼ်ဝိပသ်သၼႃႇဝႃႈတႄႉၵေႃႈ မၼ်းလူဝ်ႇပၢႆႈၼႆ ႁႂ်ႈမၼ်းမႃး တိုၼ်းသဵင်ႈ ႁႂ်ႈမႃးသဵင်ႈသဵင်ႈ ယႃႇပေပၢႆႈမၼ်းၼၼ်ႉၼႃႇ။ ၸွင်ႇဝႃႈ ၼႂ်းဝေႇတၼႃႇတူဝ်ၼႆႉ တီႈဢၼ်မၼ်းၸႅတ်ႈၸၢင်ႇ တီႈဢၼ်မၼ်းႁဵတ်းႁႂ်ႈၸႂ်ၼိမ်လႄႈ ႁဵတ်းႁႂ်ႈၸႂ်ၽူင်ႉပိဝ်ၵႂႃႇတၢင်းလႂ် ႁဵတ်းႁႂ်ႈမၼ်းမီးတႄႉပဵၼ်တႄႉ ႁၼ်တႄႉယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လိူဝ်သေတုၵ်ႉၶၼၼ်ႉၼႃႇ ဢၼ်ၸဵပ်း တုၵ်ႉၶဝေႇတၼႃႇ။ ၵေႃႈၼႂ်းမႁႃႇသတိပထၢၼ်ႇဝႃႈၵေႃႈ ဝေႇတၼႃႇၼႆႉ ပွင်ႇဝႃႈ ၶိုဝ်းတူၺ်းၸဵပ်း ၼုပတ်ႉသၼႃႇ ဢဝ်ၺၢၼ်ႇပိင်ႇၺႃႇ ဝတ်ႉဝူၼ်ႉထတ်းသၢင်တူၺ်းတီႈဢၼ်ၸဵပ်း၊ သတိ ၸဵပ်းတီႈမၼ်းယူႇမိူဝ်ႈလဵဝ် ပဵၼ်မိူဝ်ႈလဵဝ်၊ ဢမ်ႇၸႂ်ႈဝႃႈၸဵပ်းမိူဝ်ႈပူၼ်ႉမႃး၊ ဢမ်ႇၸႂ်ႈဝႃႈၸဵပ်းဢၼ်ယင်းဢမ်ႇပႆႇထိုင်ၼၼ်ႉ ယႃႇပေၵႂႃႇလၢမ်း ဝႃႈမၼ်းတေၸဵပ်းမွၵ်ႈၵႃႈၶိုပ်ႈၵႃႈဝႃးၼႆႉ မၼ်းတေၸဵပ်း မၼ်းတေႁၢဝ်ႈႁႅင်းယဝ်ႉ မၼ်းတေမႃးပဵၼ်ႁွႆ ပဵၼ်ႁူၺ်ႈပဵၼ်လွႆယဝ်ႉၼႆႉ မၼ်းယင်းဢမ်ႇပႆႇမႃးၼႆႉ ယႃႇပေၵႂႃႇဝူၼ်ႉ တီႈဢၼ်ယင်းဢမ်ႇပႆႇမႃးတိူဝ်ႉၼၼ်ႉ။ တၢင်းလင်တီႈမၼ်းပဵၼ်ယဝ်ႉၵေႃႈယဝ်ႉဝႃႈ တေႁႂ်ႈမၼ်းပွၵ်ႈၶိုၼ်းမႃးမိူၼ်ၵဝ်ႇ တီႈဢၼ်ႁဝ်းယၢမ်ႈပဵၼ်ၵေႃႈ ဢမ်ႇပဵၼ်လႆႈယဝ်ႉ။ တီႈဢီႈသင်ၵေႃႈယဝ်ႉဝႃႈ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆႉ တေႁႂ်ႈမိူၼ်ၵဝ်ႇ မိူၼ်တိူမ်းၼႆႉ မၼ်းတိုၼ်းဢမ်ႇပဵၼ်လႆႈ၊ မၼ်းတိုၼ်းတေမီးလွင်ႈတၢင်းလႅၵ်ႈလၢႆႈယူႇတိၵ်းတိၵ်း။ ဢီႈသင်ၵေႃႈ မၼ်းဢမ်ႇမိူၼ်ၵဝ်ႇလႆႈ။ ၵွပ်ႈပိူဝ်ႈၼၼ် ဢၼ်ဝေႇတၼႃႇတူဝ်ၼၼ်ႉၼႆႉ မၼ်းတေလႆႈယူႇၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်ၼႆႉ။ ၸွင်ႇတီႈဢၼ်မၼ်းယမ်ယမ်တႄႉတႄႉ တီႈမၼ်းႁူႉၸႅင်ႈလႅင်း ၸႅင်ႈလႅင်းၸႂ်တႄႉတႄႉၼႆႉ တီႈမၼ်းၸဵပ်း တီႈမၼ်းသႅပ်ႇ တီႈမၼ်းၵႅၼ်ႇၸိူဝ်းၼႆႉ တီႈမၼ်းၶၢၼ်ၸႂ်ယူႇၸိူဝ်းၼႆႉ ၼႆႉႁွင်ႉပဵၼ်ဝေႇတၼႃႇ။ ၼုပတ်ႉသၼႃႇၼႆႉ ဢဝ်ၺၢၼ်ႇဝူၼ်ႉထတ်းသၢင်တူၺ်းလီလီလူး၊ တီႈၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ် တီႈဢၼ်မၼ်းသႅပ်ႇၵႅၼ်ႇပဵၼ်ယူႇမိူဝ်ႈလဵဝ်ၼႆႉ ၸွင်ႇတေဢုပ်ႇပိူင်ႇၽွင်းငမ်းလႆႈယူႇႁိုဝ်ၼၼ်ႉၼႃႇ။ ဢၼ်ၼႆႉတေလႆႈဢဝ်ၺၢၼ်ႇတူဝ်ၼႆႉလႄႈ ထတ်းသၢင်တူၺ်းၼၼ်ႉၼႃႇ။ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ။ သတိၼႃႇ သတိဢၼ်ဝႃႈၼၼ်ႉ တီႈမၼ်းယူႇပဵၼ်ယူႇမိူဝ်ႈၽွင်းယၢမ်းလဵဝ်ဢႃႈ။ သတိၼႆႉ မၼ်းဢမ်ႇၸႂ်ႈဝႃႈ တၢင်းလင်ပူၼ်ႉၼႆႉ တၢင်းၼႃႈတႄႉ ဢမ်ႇၸႂ်ႈ။ သတိဢၼ်ဝႃႈၼၼ်ႉ မၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ဢႃႈ။ သတိၼႆႉၼႆႉ မၼ်းမိူၼ်ၼင်ႇဢဝ်တုမ်မႆႉ ဢဝ်ၶွင်ဢၼ်ၸိူဝ်ႉဢၼ်ၼိုင်ႈဢၼ်လွင်ႈ မႃးဝၢင်းဝႆႉသိုဝ်ႈၼႃႈႁဝ်းဢႃႈ။ သတိၼႆႉ မၼ်းမိူၼ်ၼင်ႇတုမ်မႆႉ မိူၼ်ၼင်ႇႁူဝ်မႆႉ တီႈမၼ်းဝၢင်းဝႆႉသိုဝ်ႈၼႃႈႁဝ်း။ ၺၢၼ်ႇပိင်ႇၺႃႇၼႆႉ သမ်ႉမိူၼ်ၼင်ႇၶႂၢၼ် မိူၼ်ၼင်ႇၽႃႉမိတ်ႈ တီႈဢၼ်ႁဝ်းတေၽႃႇသပ်းတပ်းပႅတ်ႈ ၶႂၢၼ်မႆႉတူဝ်ၼႆႉ တုမ်မႆႉတူဝ်ၼႆႉဢႃႈ မၼ်းတေလႆႈငၢမ်ႇၵၼ်ၼၼ်ႉၼႃႇ။ ပေႃးဝႃႈမၼ်းဢမ်ႇမီးသတိၼႆၸိုင်ၼႆႉ မၼ်းလႃႈလီႈၽၼ်းၵႂႃႇၽၼ်းမႃးၼႆႉ မၼ်းဢမ်ႇတိူဝ်ႉႁႂ်ႈပွၵ်ႈၼႃႇ။ ပေႃးဢမ်ႇမီးသတိၼႆ ၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ တိၵ်းတိၵ်းလႄႈ ႁၼ်ယူႇဝူၼ်ႉ ဝူၼ်ႉယူႇႁၼ်ၼႆ ပွင်ႇဝႃႈမၼ်းဢမ်ႇမီးသတိဝႃႈ။ ပေႃးဝႃႈမၼ်းမီးသတိၼႆႉ မၼ်းတိုၼ်ႇယူႇ မီးယူႇ ပဵၼ်ယူႇ သိုဝ်ႈၼႃႈတၼ်းတႃယဝ်ႉ။ သတိၼႆႉ ယၢပ်ႇဢဝ်မႃးဝၢင်းဝႆႉ သိုဝ်ႈၼႃႈတၼ်းတႃယဝ်ႉ။ ၼုပတ်ႉသၼႃႇပိင်ႇၺႃႇၼႆႉ သမ်ႉၽႃႇသပ်းတတ်းပႅတ်ႈယဝ်ႉ မၼ်းၸင်ႇလီတိူဝ်ႉ ၸင်ႇလီထိသႂ်ႇၵၼ်ဝႆႉဝႃႈၼႃႇ။ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ ၸဵပ်းတီႈမၼ်းပဵၼ်ယူႇ ဢဝ်ၺၢၼ်ႇပိင်ႇၺႃႇ ႁူႉၸဵပ်းတီႈဢၼ်မၼ်းပဵၼ်ယူႇ ဢဝ်သတိဝၢင်းဝႆႉ သိုဝ်ႈၼႃႈတၼ်းတႃ ပထၢၼ်ႇၼထၢၼ်ႇ တီႈဢၼ်မၼ်းယူႇ တီႈမၼ်းၼင်ႈယူႇမိူဝ်ႈလဵဝ် တီႈမၼ်းႁပ်ႉႁူႉလႆႈယူႇမိူဝ်ႈလဵဝ်ၼႆႉ ႁၼ်ယူႇ ႁူႉယူႇ မီးယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်ဢႃႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း မီးၸဵပ်းယူႇမိူဝ်ႈလဵဝ်ၼႆႉ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတၼႆၵေႃႈလႆႈ။ ဢၼ်ၼႆႉ ပေႃးၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇဝႃႈၼႆႉ မၼ်းၸင်ႇလီၸုင်ၵၼ်မူတ်းမူတ်းသဵင်ႈသဵင်ႈ။ ပေႃးဢဝ်ၼႂ်း ရုပ်ႈထၢတ်ႈ ၼၢမ်းထၢတ်ႈဝႃႈၼႆၵေႃႈ မၼ်းပဵၼ်ဝေႇတၼႃႇထၢတ်ႈၼၼ်ႉၼႃႇ။ ပေႃးဢဝ်ၼႂ်းဢၼတ်ႉတလၵ်ႉၶၼသုတ်ႈဝႃႈၼႆၵေႃႈ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးဢဝ်ၵႂၢမ်းတႆးဝႃႈတႄႉၼႆၵေႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ဢၼ်တီႈဢၼ်မၼ်းမီးၸဵပ်း သၢမ်တူဝ်။ မိူၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ၸဵပ်းမၼ်းပေႃႇမႃး၊ ပေႃးမၼ်းပေႃႇမႃးၵေႃႈ တူၺ်းမၼ်းၼႃႇ၊ တူၺ်းၵႂႃႇတူၺ်းမႃး ႁႂ်ႈႁၼ်ပၢႆးၼႂ်းမၼ်းၸွမ်း။ ႁၼ်ပၢႆးၼႂ်းၼႆႉ ႁၼ်ၸိူင်ႉႁိုဝ်ၼႆ ၸဵပ်းၼႆႉ ႁဝ်းထၢင်ႇဝႃႈ မၼ်းတေမီးယၢဝ်း၊ ႁဝ်းထၢင်ႇဝႃႈ မၼ်းတေမီးၼမ်၊ ႁဝ်းဢၢၼ်း ႁဝ်းထၢင်ႇဝႃႈ မၼ်းတေမီးပဵၼ်ၶိုပ်ႈ၊ ထၢင်ႇဝႃႈ တေမီးပဵၼ်သွၵ်ႇ၊ ထၢင်ႇဝႃႈ တေမီးပဵၼ်ဝႃး၊ ထၢင်ႇဝႃႈ တေမီးပဵၼ်လၵ်း၊ ထၢင်ႇဝႃႈ မိူၼ်ၼင်ႇဢၢင်ႈတေတဵမ်ၵႂႃႇသဵင်ႈသဵင်ႈဢႃႈ။ တီႈတႄႉ ပေႃးတူၺ်းၵႂႃႇလီလီၼႆၸိုင် မၼ်းမီးၸဵပ်းဢၼ်လဵဝ်။ မၼ်းမီးၸဵပ်း ၵမ်းမီးသႅပ်ႇ ၵမ်းမီးမႆႈ ၵမ်းမီးၵႅၼ်ႇ ၵမ်းမီးတူင်ႉ ၵမ်းမီးတွတ်ႇ ၵမ်းမီးၵတ်း ၵမ်းမီးၼၢဝ် ၵမ်းမီးၶႅင် ၸိူဝ်းၼႆႉ မၼ်းႁၼ် မၼ်းတီႈတႄႉတႄႉ မၼ်းဢမ်ႇၸႂ်ႈၸဵပ်းဢၼ်လဵဝ်။ ၸင်ႇဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ၸဵပ်းတီႈမၼ်းပဵၼ်ဢၼ်ၼိုင်ႈယဝ်ႉ ဢၼ်ၼိုင်ႈ သိုပ်ႇပဵၼ်သိုပ်ႇႁူႉယူႇ။ ႁၼ်တီႈဢၼ်မၼ်းဢမ်ႇမီးၸဵပ်း ဢေႃႈ ၸဵပ်းဢၼ်ၼႆႉၵေႃႈ ဢမ်ႇမီးတႄႉလူးၼႆ၊ ၵႅၼ်ႇဢၼ်ၼႆႉၵေႃႈ ဢမ်ႇမီးတႄႉလူးၼႆ၊ သႅပ်ႇဢၼ်ၼႆႉၵေႃႈ ဢမ်ႇမီးတႄႉလူးၼႆ၊ တူင်ႉ တွတ်ႇ တူဝ်ၼႆႉၵေႃႈ ဢမ်ႇမီးတႄႉလူးၼႆ၊ ၼဵတ်း သၢၼ်ႇၼႆႉၵေႃႈ ဢမ်ႇမီးတႄႉလူးၼႆ၊ ဢၼ်မႆႈဢၼ်ၵတ်းၼႆႉၵေႃႈ ဢမ်ႇမီးတႄႉလူးၼႆ၊ ဢၼ်ၼၵ်းဢၼ်ဝဝ်ၼႆႉၵေႃႈ ဢမ်ႇမီးတႄႉလူးၼႆ၊ ဢၼ်ဢူၼ်ႈဢၼ်ဢွၼ်ႇၼႆႉၵေႃႈ ဢမ်ႇမီးတႄႉလူးၼႆ၊ ဢၼ်ၸပ်းဢၼ်ယၢႆႈၼႆႉၵေႃႈ ဢမ်ႇမီးတႄႉလူးၼႆ၊ ဢၼ်ပဵၼ်လူႉၼႆႉၵေႃႈ ဢမ်ႇမီးတႄႉလူးၼႆ။ ၵွပ်ႈပိူဝ်ႈသင်လႄႈဝႃႈ မၼ်းဢမ်ႇမီးတႄႉၼႆ မၼ်းၸဵပ်းဢၼ်လဵဝ်ၼၼ်ႉၼႃႇ။ သင်ဝႃႈမၼ်းမီးတႄႉ မၼ်းလူဝ်ႇၸဵပ်းၵူၺ်း ယႃႇပေတၢင်ႇၸိူဝ်ႉတၢင်ႇလွင်ႈမႃး လေႃးလေးသုၼ်သၼ်။ ထၢတ်ႈလူမ်းၵေႃႈ ႁိုင်ပဵၼ်ထၢတ်ႈလူမ်းၵူၺ်း ယႃႇပေမီးထၢတ်ႈၾႆး ထၢတ်ႈလိၼ် ထၢတ်ႈၼမ်ႉ မၼ်းဢမ်ႇၸႂ်ႈၼႃႇ။ မၼ်းၵေႃႈတိုၼ်းမီးယူႇဢႃႈ ပေႃးတူၺ်းၵႂႃႇလီလီ ၵမ်းၸဵပ်း ၸဵပ်းဢမ်ႇမီး ပေႃးယဝ်ႉၸဵပ်းၶၢႆႉ ၵႅၼ်ႇ ၵႅၼ်ႇၶၢႆႉဢဝ် တူင်ႉၶၢႆႉဢဝ် ၼဵတ်း ၼဵတ်းၶၢႆႉဢဝ် သၢၼ်ႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၸင်ႇဝႃႈ မၼ်းဢမ်ႇမီးတႄႉ။ ၶၢႆႉၵေႃႈ ၶၢႆႉၵႂႃႇႁင်းမၼ်း မၼ်းဢမ်ႇၸႂ်ႈဝႃႈ မီးဢၼ်လႂ်ဢၼ်ၼိုင်ႈ။ ဢဝ်ဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်းၼႆႉ တီႈယဝ်ႉယဝ်ႉမၼ်းၼႆႉၵေႃႈ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်ၼႆႉ မၼ်းသုတ်းတီႈၼႆႈယဝ်ႉဝႃႈ။ ပေႃးထိုင်တီႈဝႃႈ မၼ်းဢမ်ႇၸႂ်ႈၸဵပ်းၵဝ်ၼႆတႄႉၵေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈတီႈၼၼ်ႈ။ မိူဝ်ႈမၼ်းယင်းတိုၵ်ႉဝၢင်းတူဝ်ယူႇၵေႃႈ ဢမ်ႇပႆႇၵိူတ်ႇၶိုၼ်ႈတိူဝ်ႉ ၼႂ်းဢၼုလေႃးမၺၢၼ်ႇၼၼ်ႉ။ မိူဝ်ႈမၼ်းတိုၵ်ႉဝၢင်းၸႂ်ယူႇၼႆၵေႃႈ ယင်းဢမ်ႇပႆႇၵိူတ်ႇၶိုၼ်ႈ တီႈဢၼုလေႃးမၺၢၼ်ႇၼၼ်ႉ။ ပေႃးမိူဝ်ႈလႂ်လႄႈ မၼ်းဝၢင်းၸဵပ်းလႆႈ ၸဵပ်းဢၼ်ဝႃႈၼႆႉ ႁဝ်းတေလႆႈႁူႉဝႃႈ တူဝ်လႄႈၸႂ်ၼႆႉ မၼ်းမႃးၸူႉဝႆႉတီႈၸဵပ်းဢႃႈ။ မၼ်းမီးၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း မၼ်းဢမ်ႇမီးသင်ဢႃႈ။ တင်းသဵင်ႈၼႆႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်။ တင်းတူဝ်တင်းၸႂ်ၵေႃႈ မႃးၸူႉတီႈၼၼ်ႈ ၼၼ်ႉၸင်ႇလႆႈႁွင်ႉပဵၼ် ဢၼုလေႃးမၺၢၼ်ႇ ႁွင်ႉဝႃႈပဵၼ် ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၵေႃႈဝႃႈ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတၼႆၵေႃႈဝႃႈ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆၵေႃႈဝႃႈ ဝေႇတၼႃႇၼ ၸေႇတသိၵ်ႈ ပဵၼ်ဢၼတ်ႉတၼႆၵေႃႈဝႃႈ ဝေႇတၼႃႇပဵၼ်ဢၼတ်ႉတၼႆၵေႃႈဝႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႆၵေႃႈ မၼ်းပဵၼ်ဝေႇတၼႃႇ လႄႈသင် ၸေႇတသိၵ်ႈၼၼ်ႉလႄႈသင်ၼႆႉ ဝေႇတၼႃႇလႄႈ သၺ်ႇၺႃႇလႄႈသင် သင်ႇၶႃႇရလႄႈသင်ၵေႃႈ ၵဵဝ်ႇၸွမ်းၵၼ်မူတ်းဢႃႈ။ ၵွပ်ႈပိူဝ်ႈၼႂ်းၸုမ်းဝိၺ်ႇၺႃႇလႄႈ ဝေႇတၼႃႇၼႆႉ မၼ်းပဵၼ်ၼၢမ်ႇၼႆႉ ရုပ်ႈၵေႃႈပဵၼ်ရုပ်ႈၵူၺ်းၼႃႇ။ ၵေႃႈၼႆ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆ ၵၢၼ်တီႈဢၼ်ႁဝ်း ယၵ်ႉတူၺ်းဢၼ်လႂ်ဢၼ်ၼိုင်ႈ သင်ဝႃႈၶႂ်ႈတိုတ်ႉၸၼ်ၵႂႃႇ ၼႂ်းပေႃးထိပၵ်ႉၶိယ 37 ၼႂ်းၵူၺ်ႇသႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင် ရတၼႃႇ 37 ၼႆႉၼႆၵေႃႈ ႁဝ်းၵေႃႈ တိုတ်ႉၸၼ်ဢွၵ်ႇမႃးလႆႈယူႇ ၼႂ်းမႁႃႇသတိပထၢၼ်ႇၼႆႉ ဢၼ်ႁဝ်းႁဵတ်းၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ယၵ်ႉတူဝ်ၵေႃႈ မၼ်းပဵၼ်တြႃး၊ ယၵ်ႉၸႂ်ၵေႃႈ မၼ်းပဵၼ်တြႃး၊ ယၵ်ႉၸဵပ်းၵေႃႈ မၼ်းပဵၼ်တြႃး။ ၵူၺ်းၵႃႈ ယၵ်ႉတူဝ်ၵေႃႈ ယႃႇပေတူၺ်းတူဝ်ဢၼ်လဵဝ်၊ တေလႆႈတိုတ်ႉၸၼ်ၸႂ်လႄႈ ၸဵပ်းမႃးၸွမ်းၼၼ်ႉၼႃႇ။ ယၵ်ႉၸႂ်ၵေႃႈ ယႃႇပေတူၺ်းၸႂ်ဢၼ်လဵဝ်၊ ဢၼ်ၸဵပ်းလႄႈ ဢၼ်တူဝ်ၼႆႉၵေႃႈ တေလႆႈၵိုၵ်းၸွမ်းၼၼ်ႉၼႃႇ။ ယႃႇပေၵႂႃႇယၵ်ႉဢၼ်လႂ်ဢၼ်ၼိုင်ႈလႄႈ ထၢင်ႇဝႃႈ မၼ်းမီးၼမ်ႉမီးတူဝ်ၵေႃႈ ဢမ်ႇၸႂ်ႈၼႃႇ။ ၵေႃႈ တီႈႁဝ်းလၢတ်ႈၼႆႉ ယၵ်ႉဝေႇတၼႃႇၼႆႉၼႆၵေႃႈ တေလႆႈတိုတ်ႉၸၼ်လႄႈ တူဝ်လႄႈၸႂ် မႃးၸူႉတီႈၼႂ်းဝေႇတၼႃႇ။ ဢမ်ႇၸႂ်ႈဝႃႈ ၸဵပ်းဢၼ်လဵဝ်လႄႈ ယၵ်ႉႁႂ်ႈမၼ်းပေႃး မိူၼ်ၼင်ႇပဵၼ်ၵွၼ်ႈပဵၼ်ၵမ် မိူၼ်ၼင်ႇပဵၼ်သဵၼ်ႈၼၢမ်ၸိူဝ်းၼႆႉလႄႈ မိူၼ်ၼင်ႇပဵၼ်ၵွၼ်ႈလဵၵ်ႉၵွၼ်ႈယႂ်ႇၼၼ်ႉ ပႆႇၸႂ်ႈတေႃႈ။ ၼၼ်ႉယင်းပဵၼ်ဢၼ်လႂ်ဢၼ်ၼၼ်ႉၵူၺ်း မၼ်းဢဝ်ၸူႉလႆႈဢႃႈၼႃႇ။ မၼ်းတိုၵ်ႉယုမ်ႇဝႃႈ ပဵၼ်ဢၼ်လႂ်ဢၼ်ၼၼ်ႉယူႇၵူၺ်း ၼၼ်ႉၵေႃႈ ဢမ်ႇပႆႇၸႂ်ႈတေႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးၼႂ်းဝိပသ်သၼႃႇၼႆႉၼႆ မၼ်းတေလႆႈပိုင်ႈဢိင်ၵိူဝ်းလီလိူဝ်ၵၼ်သဵင်ႈသဵင်ႈ။ ပေႃးဝႃႈႁဝ်းယၵ်ႉၼႂ်းၵႃႇယၼႆၵေႃႈ ၸိတ်ႉတဝေႇတၼႃႇထမ်ႇမၵေႃႈ မႃးၸူႉတီႈၼၼ်ႈၼႃႇ ၶိုဝ်းႁဝ်းပွင်ႇၸိူင်ႉၼႆ။ ပေႃးႁဝ်းယၵ်ႉတီႈၸိတ်ႉတၼႆၵေႃႈ ဝေႇတၼႃႇထမ်ႇမ ၵႃႇယ ၸိတ်ႉတၼႆၵေႃႈ မႃးယူႇတီႈဝေႇတၼႃႇတူဝ်ၼႆႉ။ ပေႃးႁဝ်းယၵ်ႉထမ်ႇမၼႆၵေႃႈ ၵႃႇယ ၸိတ်ႉတ ဝေႇတၼႃႇၼႆၵေႃႈ မႃးယူႇတီႈထမ်ႇမတူဝ်ၼႆႉ။ ထမ်ႇမႃႇၼုပသ်သၼႃႇ သတိပထၢၼ်ႇၼၼ်ႉ ထမ်ႇမ ထမ်ႇမၼႆႉ ပွင်ႇၸႅင်ႈလႅင်းၸႂ်လီလီၼႃႇ။ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းပဵၼ်ဢၼတ်ႉတ။ ဝႃႈတၢင်းလႂ် မၼ်းပေႃးလူင်ႉလႅၼ်ႇလႆႈလီလီ ဝႃႈဢၼ်မၼ်းႁူႉၵူႈသၢမ်သႅၼ်းပိူင် ဝႃႈတၢင်းၼွၵ်ႈတၢင်းၼႂ်း မၼ်းထတ်းသၢင်လႆႈလီလီ ဢေႃႈ မၼ်းပဵၼ်သၽႃႇဝဢၼတ်ႉတ။ ႁွင်ႉဝႃႈ ထမ်ႇမႃႇၼုပသ်သၼႃႇ ဢဝ်ၺၢၼ်ႇဝူၼ်ႉထတ်းသၢင်တူၺ်း တီႈဢၼ်မၼ်းႁူႉယူႇၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉၼႆႉ ဢဝ်ၺၢၼ်ႇပိၺ်ႇၺႃႇလႄႈ ထတ်းသၢင်တူၺ်းလီလီ။ သတိၼႆႉ သတိတီႈမၼ်းတုၼ်ႇယူႇၽွင်းယၢမ်းလဵဝ် ဢမ်ႇၸႂ်ႈဝႃႈ ၺၢၼ်ႇလႃႈလီႈဝူၼ်ႉၵႂႃႇ လႃႈလီႈတွင်းၵႂႃႇလႄႈ ဢဝ်မႃးဝူၼ်ႉပဵၼ်ၵူၺ်း ဢမ်ႇၸႂ်ႈ။ ၺၢၼ်ႇတီႈမၼ်းၵိူတ်ႇယူႇမိူဝ်ႈလဵဝ်ၼႆႉၵမ်းလဵဝ်ယဝ်ႉ ၸင်ႇလႆႈႁွင်ႉပဵၼ်ၺၢၼ်ႇဢၼ်တႄႉ တီႈမၼ်းပဵၼ်ယူႇမီးယူႇ။ ၸင်ႇလႆႈႁွင်ႉဢၼုပသ်သၼႃႇၼႆႉ ပဵၼ်ၺၢၼ်ႇဢၼ်တႄႉ တီႈမၼ်းမီးယူႇပဵၼ်ယူႇမိူဝ်ႈလဵဝ်ၼႆႉၼႆႉ ပထႃႇၼထၢၼ်ႇ တီႈမၼ်းတင်ႈယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ လၢမ်းဝူၼ်ႉၵႂႃႇတီႈမၼ်းပူၼ်ႉၵႂႃႇလႄႈသင် တီႈဢၼ်ယင်းပႆႇထိုင်လႄႈ လၢမ်းဝူၼ်ႉၵႂႃႇလႄႈသင် ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်ၺၢၼ်ႇတူဝ်ၼၼ်ႉ မၼ်းဢမ်ႇၸႂ်ႈပဵၼ်ထမ်ႇမတူဝ်ၼၼ်ႉ။ ထမ်ႇမတီႈဢၼ်ႁဝ်းဝႃႈမႃးၼၼ်ႉၼႆႉ ပေႃးႁဝ်းၼင်ႈၵႂႃႇယဝ်ႉၼႆ မၼ်းတေလဵၼ်ႈၵႂႃႇ လဵၼ်ႈလႄႇၵႂႃႇတၢင်းတူဝ်ၵေႃႈ ႁူႉဝႃႈမၼ်းဢမ်ႇၸႂ်ႈတူဝ်၊ လဵၼ်ႈလႄႇမႃးတီႈၸႂ်ၵေႃႈ ႁူႉဝႃႈမၼ်းဢမ်ႇၸႂ်ႈၸႂ်၊ လဵၼ်ႈလႄႇမႃးတီႈၸဵပ်းၵေႃႈ ႁူႉဝႃႈမၼ်းဢမ်ႇမႃးၸဵပ်း။ သမ်ႉပွၵ်ႈၶိုၼ်းမႃးႁၼ်တူဝ်မၼ်းၶိုၼ်းၼႆၵေႃႈ ဢၼ်မၼ်းႁၼ်ယူႇႁူႉယူႇၼႆၵေႃႈ သမ်ႉဢမ်ႇၸႂ်ႈမၼ်းၼၼ်ႉၵေႃႈ ၸင်ႇဝႃႈ တူၺ်းထမ်း ႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းၼၼ်ႉၼႃႇ။ တူၺ်းတြႃး ႁၼ်ၼႂ်းတြႃး ႁၼ်တီႈဢၼ်မၼ်းဢမ်ႇမီးတြႃး။ တေႃႈၼင်ႇဢၼ်မၼ်းယုမ်ႇဝႃႈ မၼ်းမီးတြႃး မၼ်းႁူႉတြႃး ၼႆႉ မၼ်းပွင်ႇၸႅင်ႈလႅင်းၸႂ်ဝႃႈ ပဵၼ်တြႃး ၼႆႉၵေႃႈ ဢၼ်မၼ်းပွင်ႇၸႅင်ႈလႅင်းၸႂ် ဢၼ်မၼ်းတိုၵ်ႉႁူႉယူႇၼႆႉၵေႃႈ ဢမ်ႇပႆႇၸႂ်ႈတိူဝ်ႉ။ ၼႆႉၵေႃႈ ယင်းတိုၵ်ႉပဵၼ်ဢၼတ်ႉတယူႇ။ ဢဝ်ဝႃႈ တူၺ်းထမ်း ႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း ဢၼ်ႁူႉယူႇ ၵူႈၸိူဝ်ႉၵူႈလွင်ႈၼႆႉ ၼႆႉၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ဢၼ်ႁူႉၼႆႉ မၼ်းပဵၼ်တြႃး ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁူႉၼႆႉၵေႃႈ ပဵၼ်တူဝ်ၵိလေႇသႃႇ တီႈဢၼ်လိုၵ်ႉလိူဝ်သေ ဢၼ်ႁူႉဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းၺၢၼ်ႇပိၺ်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ မီးယူႇ တီႈမၼ်းၼင်ႈယူႇ မိူဝ်ႈလဵဝ်ၼႆႉ မၼ်းမႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းၸုၼ်ႉတူဝ် ဝႃႈဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မႃးတီႈၸႂ်ၼႆႉၵေႃႈ ၸုၼ်ႉၸႂ် ဝႃႈဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မႃးတီႈၸဵပ်းၼႆႉၵေႃႈ ၸုၼ်ႉၸဵပ်း ဝႃႈၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၼႆႉၵေႃႈ ဢမ်ႇမီးမၼ်း ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ၵေႃႈလီ ဝူၼ်ႉၵေႃႈလီ။